မႂ်ႇသုင်ၶႃႈ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် တေမႃးဢၢၼ်ႇၼႄ ၵဵဝ်ႇၸႃႇတႃႇပီႈၼွင်ႉႁဝ်းၶႃႈ တွၼ်ႈတႃႇဝူင်ႈၼႆႉ ဝူင်ႈလိုၼ်းသုတ်း တွၼ်ႈတႃႇပီ 2025 ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၸႃႇတႃႇပီႈၼွင်ႉၵူၼ်းၵိူတ်ႇဝၼ်းတိတ်ႉၶႃႈ။ ၼႂ်းဝူင်ႈၼႆႉ ၼႂ်းတွၼ်ႈၵၢၼ်ငၢၼ်း ၸၢင်ႈမီးလွင်ႈၶွင်ႉၶမ်ဢိတ်းဢွတ်းၶႃႈၼႃႇ။ ၵူၺ်းၵႃႈဝႃႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉၼႆ တိူင်ႇပၢင်ႇၽူႈလူင်ႉလႅၼ်ႇ ၽူႈမီးတၢင်းႁူႉတၢင်းႁၼ်ၶဝ် ၸွႆႈၵႄႈလိတ်ႈပၼ်ၶႃႈလႄႈၼႆၶႃႈၼေႃႈ။ ပၼ်ႁႃၵူႈလွင်ႈလွင်ႈၼႆႉၵေႃႈ ၸၢင်ႈလူတ်းယွမ်းႁၢႆလၢႆၵႂႃႇ ဝႃႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၼႂ်းတွၼ်ႈၶွင်ၵၢၼ်ငိုၼ်းၼႆၶႃႈ။ ၼႂ်းဝူင်ႈၼႆႉၼႆႉ ပဵၼ်သမ်ႉဝႃႈ တေမီးၸူၵ်ႈမီးလၢပ်ႈၶဝ်ႈမႃးယူႇၽွင်ႈၼႆဢေႃႈ။ ၵူၺ်းၵႃႈဝႃႈ ၶႂ်ႈယွၼ်းၼႄၼမ်းဝႃႈ ယွၼ်းႁႂ်ႈၾၢင်ႉသတိ ၼႂ်းတွၼ်ႈၶွင်လွင်ႈၸၢႆႇငိုၼ်းၼႆၶႃႈၼေႃႈ၊ ၸၢႆႇငိုၼ်းယႂ်ႇငိုၼ်းလူင်ၽွင်ႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၼႂ်းတွၼ်ႈၶွင်တၢင်းႁၵ်ႉၶႃႈ။ ၵူၼ်းလွတ်ႈလႅဝ်းၼႃႇ သင်ဝႃႈၶႂ်ႈၺႃးၵေႃႉၵူႈ ပေႃးဝႃႈၼႆၸိုင် ယွၼ်းၼႄၼမ်းဝႃႈ ႁႂ်ႈဢွၵ်ႇႁေႃဢွၵ်ႇႁိူၼ်းၽွင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵႂႃႇလႄႇၵႂႃႇလၢဝ်း ၵႂႃႇလႄႇသူၼ်မွၵ်ႇသူၼ်မၢၵ်ႇဢွၼ်ႇၽွင်ႈၶႃႈလႄႈၼႆၶႃႈဝႃႈၼေႃႈ။ မၢင်ၵေႃႉၵေႃႈ တေလႆႈၸႂ်ယူႇႁိူၼ်း ယူႇတီႈႁွင်ႈတီႈႁိူၼ်းတိၵ်းတိၵ်းၼႆၶႃႈၼေႃႈ။ ဝၢႆးသေ လိုဝ်ႈၵၢၼ်လိုဝ်ႈငၢၼ်းယဝ်ႉၼႆၼႃႇ။ တွၼ်ႈတႃႇၵူၼ်းတီႈမီးၵေႃႉမီးၵူႈတႄႉၵေႃႈ တေလႆႈဝႃႈပဵၼ်ၶိင်ႇၶၢဝ်းယၢမ်းတီႈႁၵ်ႉၵၼ်လီ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼႃႇၼႆၶႃႈဝႃႈၼႆ။ ၼႂ်းတွၼ်ႈပၢႆးယူႇလီ ႁႂ်ႈလႆႈသတိလွင်ႈၶူမ်းၶူမ်းၵၢႆးၵၢႆး ပေႃးယဝ်ႉၵေႃႈ တၢင်းပဵၼ်လိူတ်ႈသုင်ၼႆၶႃႈဢေႃႈ။ ယွၼ်းသဵင်ပီႈၼွင်ႉၵူၼ်းၵိူတ်ႇဝၼ်းတိတ်ႉၽွင်ႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၸႃႇတႃႇပီႈၼွင်ႉၵူၼ်းၵိူတ်ႇဝၼ်းၸၼ်ၼႆၶႃႈ။ ၼႂ်းတွၼ်ႈၵၢၼ်ငၢၼ်းၶႃႈ လွင်ႈတီႈဢၼ်ႁဵတ်းသၢင်ႈဝႆႉယူႇ ဢၼ်တိုၵ်ႉႁဵတ်းသၢင်ႈဝႆႉယူႇၼၼ်ႉ တေဢွင်ႇမၢၼ်တႄႉတႄႉၼၼ်ႉယဝ်ႉၼႆၶႃႈဝႃႈၼႃႇ။ ၵွပ်ႈၼၼ်လႄႈ ယႃႇပေဝူၼ်ႉၼမ် ယႃႇပေၶမ်ၸႂ်သင်ၼႆၶႃႈဢေႃႈ။ ပွင်ႇဝႃႈ ဢၼ်ၸဝ်ႈၵဝ်ႇႁဵတ်းသၢင်ႈဝႆႉယူႇ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းၼႆၵေႃႈ ၸၢင်ႈဢွင်ႇမၢၼ်ယူႇၼႆၶႃႈ။ ဢူဝ်းႁူဝ်း ဢၼ်ၼႆႉၵေႃႈ ႁူမ်ၸူမ်းၸွမ်းၶႃႈၼႃႇ ပီႈၼွင်ႉၵူၼ်းဝၼ်းၸၼ်။ ၵမ်းၼႆႉ မႃးထႅင်ႈ ၼႂ်းတွၼ်ႈၵၢၼ်ငၢၼ်းၶႃႈ။ မီးငိုၼ်းၶဝ်ႈမႃးၼႆၼေႃႈ၊ ငိုၼ်းၼႆႉ သမ်ႉလုၵ်ႉတီႈလႂ်မႃး၊ လုၵ်ႉမႃးတီႈဢၼ်ႁဵတ်းၵၢၼ်ႁဵတ်းငၢၼ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ၸၢင်ႈဢဝ်ငိုၼ်းၼႆႉ မႅင်ႇပၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵူၼ်းတီႈႁေႃတီႈႁိူၼ်းၽွင်ႈ သေဢဝ်ၵေႃႈ ၵႂႃႇႁဵတ်းၵုသူဝ်ႇတၢင်းလီၽွင်ႈၶႃႈလႄႈၼႆၶႃႈဢေႃႈ။ ပွင်ႇဝႃႈ ၼႂ်းတွၼ်ႈၵၢၼ်ငိုၼ်းၼႆႉ ၼႂ်းဝူင်ႈၼႆႉ ၵၢၼ်ငိုၼ်းၵေႃႈလီ ပေႃးဝႃႈမီးတိုဝ်ႉတၢင်းၼႆၵေႃႈ ၵႂႃႇႁဵတ်းၵုသူဝ်ႇတၢင်းလီ ဢမ်ႇၼၼ်ၵေႃႈ ၵႂႃႇၸွႆႈၵႂႃႇထႅမ် ၵႂႃႇလဵင်ႉတၢင်းၵိၼ်တၢင်းယမ်ႉပိူၼ်ႈၽွင်ႈၵေႃႈ တေတိူဝ်းပဵၼ်လွင်ႈထပ်ႈထႅမ်ပႃႇရမီႇပၼ်တူဝ်ၸဝ်ႈၵဝ်ႇၼႆၶႃႈ။ ၵမ်းၼႆႉ မႃးတူၺ်းၼႂ်းတွၼ်ႈၶွင်တၢင်းႁၵ်ႉၶႃႈ။ ၵူၼ်းလွတ်ႈလႅဝ်းၶႃႈၼႃႇ ၸၢင်ႈမီးၵူၼ်းၶဝ်ႈမႃးၽွင်ႈၶႃႈဝႃႈၼႃႇ။ ၵူၺ်းၵႃႈဝႃႈ ၵူႈၵေႃႉတီႈဢၼ်ၶဝ်ႈမႃးၼၼ်ႉၵေႃႈ ႁႂ်ႈပေႃးပဵၼ်ၵေႃႉၵူႈၵၼ်ၵႂႃႇတႄႉၵေႃႈ ဢမ်ႇပႆႇၸႂ်ႈၼင်ႇၵဝ်ႇၼႆၶႃႈဝႃႈၼႃႇ။ တွၼ်ႈတႃႇၵူၼ်းမီးၵေႃႉမီးၵူႈၼႆၵေႃႈ ဝူင်ႈဝၢင်းၼႆႉ ႁႂ်ႈလႆႈသတိ လွင်ႈၽိတ်းလွင်ႈမေႃးၵၼ် ဢိတ်းၼိုင်ႈၼႆၶႃႈၼေႃႈ။ ဢိင်ၼိူဝ်မီးပၼ်ႁႃလွင်ႈလဵၵ်ႉလဵၵ်ႉၼွႆႉၼွႆႉႁေၵေႃႈ ဢမ်ႇသင်ထုၵ်ႇၸၢင်ႈမီးလွင်ႈတွၵ်ႇတႅၵ်ႇၵၼ်လႆႈၼႆၶႃႈ။ ႁဝ်းမႃးတူၺ်းၼႂ်းတွၼ်ႈၶွင်ပၢႆးယူႇလီၶႃႈ။ ဢမ်ႇမီးပၼ်ႁႃသင်ၼႆၶႃႈဝႃႈၼႆ ယူႇလီၵိၼ်ဝၢၼ်ၶႃႈ။ ၵူၺ်းၵႃႈဝႃႈ ယွၼ်းၼႄႉၼမ်းဝႃႈ သင်ဝႃႈပဵၼ်လႆႈတႄႉၵေႃႈ ႁႂ်ႈလိုဝ်ႈႁိူဝ်ႉပၼ်ႁႂ်ႈပဵင်းပေႃးၽွင်ႈၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ၵူၼ်းဝၼ်းၸၼ်ၼႆႉ ႁဵတ်းၵၢၼ်ထိုင်တီႈပေႃးလိုမ်းလိုဝ်ႈႁိူဝ်ႉၼႆၶႃႈၼႃႇ။ ယွၼ်းသဵင်ပီႈၼွင်ႉၵူၼ်းဝၼ်းၸၼ်ၽွင်ႈၶႃႈ။ သႃႇထု ၼွမ်းႁပ်ႉဢဝ်မင်ႇၵလႃႇလီၼႆႉသေၵမ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းပီႈၼွင်ႉၵူၼ်းၵိူတ်ႇဝၼ်းဢင်းၵၢၼ်းၶႃႈ။ ၼႂ်းတွၼ်ႈၵၢၼ်ငၢၼ်းၶႃႈ မီးလွင်ႈၶွင်ႉၶမ်ၶဝ်ႈမႃးယူႇတိၵ်းတိၵ်းၼႆဝႃႈၼႃႇ။ ၵူၺ်းၵႃႈဝႃႈၵေႃႈ ၸၢင်ႈႁပ်ႉမိုဝ်းလႄႈ ၵႄႈလိတ်ႈၵႂႃႇလႆႈယူႇၵမ်းဢၼ်ၵမ်းဢၼ်ၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းၼႂ်းတွၼ်ႈၶွင်ၵၢၼ်ငိုၼ်းၶႃႈ။ လႆႈႁပ်ႉငိုၼ်းမႅင်ႇပၼ် ၸွမ်းၼင်ႇငိုၼ်းတီႈဢၼ်လႆႈလူင်းတိုၼ်းၵႂႃႇၼၼ်ႉၽွင်ႈယူႇ ႁဵတ်းၼႆၶႃႈဢေႃႈ။ ၼႂ်းဝူင်ႈဝၢင်းၼႆႉၶႃႈၼႃႇ သင်ဝႃႈမီးၽႅၼ်တေလူင်းတိုၼ်းဝႃႈ သင်ဝႃႈႁဵတ်းၸိူင်ႉၼႆၵေႃႈ လူင်းလႆႈယူႇ ၵူၺ်းၵႃႈဝႃႈ ႁႂ်ႈလႆႈသတိၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ပွင်ႇဝႃႈ ၼႂ်းတွၼ်ႈၶွင်ၵၢၼ်ငိုၼ်းၼႆႉၵေႃႈ လီယူႇပေႃးတွၼ်ႈတွၼ်ႈၼိုင်ႈ မိူၼ်ၸိူင်ႉၼင်ႇ မၢင်ၵေႃႉမၢင်ၵူၼ်းၼႆႉ လူင်းတိုၼ်းဢီႈသင်ဝႆႉသေ မဵဝ်းမဵဝ်းႁႃႉၼႆၵေႃႈ လႆႈငိုၼ်းပွၵ်ႈမႃးယူႇ ဢိတ်းဢိတ်းဢွတ်းဢွတ်း တေလႆႈဝႃႈႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်တၢင်းႁၵ်ႉၶႃႈ။ ၵူၼ်းလွတ်ႈလႅဝ်းၼႆႉ ယင်းဢမ်ႇပႆႇၼႄႉၼမ်းႁႂ်ႈမီးၽႂ်ၼႆၶႃႈ ဝူင်ႈၼႆႉ။ ဢူဝ်ႈ သမ်ႉဝႃႈႁဵတ်းၸိူင်ႉၼႆၶႃႈၼႃႇ။ ၼႆႉတႄႉၵေႃႈ မၼ်းပဵၼ်တႃႇၶၢဝ်းတၢင်းၼိုင်ႈဝူင်ႈၵူၺ်းၶႃႈၼေႃႈ ယႃႇပေတူၵ်းၸႂ်ၼႆၶႃႈ။ တွၼ်ႈတႃႇၵူၼ်းတီႈမီးၵေႃႉမီးၵူႈၼႆႉတႄႉၵေႃႈၼႆ မၢင်ပွၵ်ႈမၢင်လႂ်ၼႆႉ ၸၢင်ႈၸႂ်လဵၵ်ႉၸႂ်ၼွႆႉတေႃႇၵၼ်ၽွင်ႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ႁူမ်ႈႁူမ်ႈယဝ်ႉ မၼ်းၵေႃႈလီယူႇၵူၺ်းၼင်ႇၵဝ်ႇၼႆၶႃႈ။ ႁဝ်းမႃးတူၺ်းၼႂ်းတွၼ်ႈၶွင်ပၢႆးယူႇလီၶႃႈ။ ဢမ်ႇမီးဢီႈသင်ဢၼ်လီမႆႈၸႂ်ၼႆၶႃႈၼေႃႈ ယူႇလီၵိၼ်ဝၢၼ်ယူႇၼႆၶႃႈ။ ၵူၺ်းၵႃႈဝႃႈ ပီႈၼွင်ႉၵူၼ်းဝၼ်းဢင်းၵၢၼ်း မၢင်ၵေႃႉမၢင်ၵူၼ်းသမ်ႉ ၸၢင်ႈမီးၸဵပ်းၸဵပ်းၸွပ်ႇၸွပ်ႇ တၢင်းလင်ၽွင်ႈ ၸဵပ်းၸွမ်းၼိူဝ်ႉၸွမ်းတူဝ် ဢိတ်းဢွတ်းၼႆတႄႉၵေႃႈ မီးယူႇၼႆၶႃႈဢေႃႈ။ ယွၼ်းသဵင်ပီႈၼွင်ႉၵူၼ်းဝၼ်းဢင်းၵၢၼ်းဢိတ်းၶႃႈလူးၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ပီႈၼွင်ႉၵူၼ်းၵိူတ်ႇဝၼ်းပုတ်ႉၶႃႈ။ ၵၢၼ်ငၢၼ်းၶႃႈ မီးတိုဝ်ႉတၢင်းလႆႈဢွၵ်ႇၵႂႃႇႁဵတ်းၵၢၼ် ဢမ်ႇၼၼ်ၵေႃႈ လႆႈတိတ်းတေႃႇၵပ်းသိုပ်ႇၵူၼ်းတၢင်ႇတီႈတၢင်ႇတၢင်းၼႆၶႃႈၼေႃႈ။ ပွင်ႇဝႃႈ ပီႈၼွင်ႉဝၼ်းပုတ်ႉႁဝ်းၶႃႈၼႆႉ မိူၼ်ၸိူင်ႉၼင်ႇဝႃႈ တိူဝ်းမီးၸႂ်ၶႂ်ႈႁဵတ်းၶႂ်ႈသၢင်ႈမႃးၸိူင်ႉၼႆၶႃႈၼေႃႈ။ မၢင်ၵေႃႉပိူၼ်ႈၵေႃႈ ႁဵတ်းၵၢၼ်ႁဵတ်းငၢၼ်းယူႇယဝ်ႉ ၵူၺ်းၵႃႈဝႃႈ မၢင်ၵေႃႉမၢင်ၵူၼ်းၼႆႉ မိူဝ်ႈဢွၼ်တၢင်း ဢမ်ႇပေႃးႁဵတ်းၵၢၼ်ႁဵတ်းငၢၼ်းသင် ၵူၺ်းၵႃႈ မိူဝ်ႈလဵဝ်သမ်ႉၼႆႉ ဢွၵ်ႇပၢႆးဝူၼ်ႉဝႃႈ ၶႂ်ႈႁဵတ်းၸိူင်ႉၼၼ်ၸိူင်ႉၼႆၼႆသေၵေႃႈ မီးတိုဝ်ႉတၢင်း လႆႈၵႂႃႇတိတ်းတေႃႇၵပ်းသိုပ်ႇပိူၼ်ႈၼႆၶႃႈၼေႃႈ။ ၵၢၼ်ငၢၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ၵၢၼ်ငိုၼ်းၼႆၶႃႈဢေႃႈ။ သင်ဝႃႈၵႆႉဢွၵ်ႇၵႂႃႇလၢတ်ႈတေႃႇပိူၼ်ႈ ၵႂႃႇတႂ်ႈၵႂႃႇၼိူဝ် ၵႂႃႇတိတ်းတေႃႇၵပ်းသိုပ်ႇ ၵႂႃႇႁႃလုၵ်ႈၵႃႉ ႁဵတ်းၼႆဝႃႈၼႆၼႃႇ။ မိူၼ်ၸိူင်ႉမၢင်ၵေႃႉၼႆႉ လႆႈၸႂ်ၼႂ်းတွၼ်ႈၶွင်ၵၢၼ်ၵႃႉၵၢၼ်ၶၢႆၼႆၵေႃႈ သမ်ႉၸၢင်ႈမီးငိုၼ်းၶဝ်ႈမႃးလႆႈၼႆၶႃႈဝႃႈၼေႃႈ။ ၵူၼ်းဝၼ်းပုတ်ႉၶႃႈ ၸၢင်ႈမီးတိုဝ်ႉတၢင်းတိူဝ်ႉထီႇ ဢၼ်လုၵ်ႉမႃးတီႈမၢႆၵႃးမၢႆလူတ်ႉတူဝ်ၸဝ်ႈၵဝ်ႇၶႃႈဝႃႈၼႃႇ။ ဢၼ်ၼႆႉတႄႉၵေႃႈ ပိူၼ်ႈတႅမ်ႈဝႆႉၶႃႈၼႃႇ ၵူႈၵေႃႉ။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉၵေႃႈ တေၵျိူၵ်ႈဢဝ်မၢႆလူတ်ႉမၢႆၵႃးၼႆႉၵႂႃႇသိုဝ်ႉထီႇ မၼ်းၸႂ်ႈၶႃႈ။ ဢၼ်ၼႆႉၵေႃႈ မီးတိုဝ်ႉတၢင်းလႆႈသုၼ်ႇလႆႈမၢၼ် ႁဵတ်းၼႆၶႃႈဝႃႈၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်တၢင်းႁၵ်ႉၶႃႈ။ ၵူၼ်းလွတ်ႈလႅဝ်း ဢူဝ်းႁူဝ်း ၼိူဝ်ႉႁွမ်ၼႃႇၼႆၶႃႈဝႃႈၼႃႇ။ ဝူင်ႈဝၢင်းၼႆႉၼႆႉ ၽႂ်လႆႈႁၼ်ၼႆၵေႃႈ ၶႂ်ႈတၵ်ႉ မီးမွၵ်ႇၼႃႈ ႁဵတ်းၸိူင်ႉၼႆၶႃႈၼေႃႈ။ မီးၵူၼ်းသူၼ်ၸႂ်လႄႈ ၶဝ်ႈမႃးႁႃလၢႆၵေႃႉလၢႆၵူၼ်းၼႆၶႃႈ။ ၵူၺ်းၵႃႈဝႃႈ ၵမ်ႈၼမ်သမ်ႉပဵၼ်ၵူၼ်းတီႈဢၼ်ပိူၼ်ႈမီးၵေႃႉမီးၵူႈယဝ်ႉ ႁဵတ်းၼႆၶႃႈဝႃႈၼႆၼႃႇ။ ဢေႃႈ ဢမ်ႇၸႂ်ႈ ဢမ်ႇၸႂ်ႈ ယွၼ်းၼွမ်းၵၼ်တေႃႈ။ ၼႂ်းတွၼ်ႈၶွင်တၢင်းႁၵ်ႉၶႃႈ ၵူၼ်းလွတ်ႈလႅဝ်းၼႆႉၵေႃႈ တေလႆႈဝႃႈပဵၼ်ၼိူဝ်ႉႁွမ်ၼႆၶႃႈၼေႃႈ။ မီးၵူၼ်းသူၼ်ၸႂ်လႄႈ ၶဝ်ႈမႃးႁႃလၢႆၵေႃႉလၢႆၵူၼ်းၼႆၼေႃႈ။ တွၼ်ႈၼၼ်ႉၼႃႇၶႃႈ ယဝ်ႉၵႃႈၼႆႉၼႆၶႃႈၼေႃႈ ၵေႃႈတေလႆႈဝႃႈမီးမွၵ်ႇၼႃႈၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ၵူၼ်းတီႈမီးၵေႃႉမီးၵူႈၶႃႈ။ ႁၵ်ႉလႄႈလုမ်းလႃးၵၼ်လီၼႆၶႃႈ ပွင်ႇဝႃႈတၢင်းႁၵ်ႉၵေႃႈလီယူႇၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်ပၢႆးယူႇလီၼႆၶႃႈ။ ႁႂ်ႈလႆႈသတိၵဵဝ်ႇၵပ်းလူၺ်ႈလွင်ႈဝူၼ်ႉၼမ်ၼႆၶႃႈ။ ဢေႃႈ ယႃႇပေပေႃးဝူၼ်ႉၼမ်ၼႆၶႃႈ။ ပၼ်ႁႃၵူႈလွင်ႈလွင်ႈ မီးတၢင်းဢွၵ်ႇၼႆၼေႃႈ။ ပေႃးဝႃႈဝႆႉၸႂ်ၵျေႃႇၸႂ်မူၼ်ႈၸႂ်သိူဝ်းၼႆတႄႉၵေႃႈ ဢမ်ႇပဵၼ်သင်ယဝ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဝၼ်းၽတ်းၶႃႈ။ ၵွၼ်ႇတီႈတေၵႂႃႇဝၼ်းၽတ်းၼႆႉ ယွၼ်းသဵင်ပီႈၼွင်ႉၵူၼ်းဝၼ်းပုတ်ႉဢိတ်းၶႃႈ။ ၵမ်းၼႆႉမႃးၵူၼ်းဝၼ်းၽတ်းၶႃႈၼေႃႈ။ ၵၢၼ်ငၢၼ်းၶႃႈ ႁႂ်ႈၶတ်းၸႂ်ငိူင်ႉဝႄႈၵၢၼ် ဢမ်ႇၼၼ်ၵေႃႈ ပရူဝ်ႇၵျႅၵ်ႉၶူင်းၵၢၼ် တီႈဢၼ်ႁဵတ်းၵၢၼ်ပဵၼ်မူႇပဵၼ်ၸုမ်းယဝ်ႉ တေႁုင်ႈႁိူင်းၶိုၼ်ႈယႂ်ႇၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ မၢင်ၵေႃႉမၢင်ၵူၼ်းၼႆႉ ႁဵတ်းႁင်းၵူၺ်းၵေႃႉလဵဝ်ၼႆႉ မၼ်းတိုဝ်းမီးလွင်ႈဢွင်ႇမၢၼ်လိူဝ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ သင်ၸိူင်ႉၼင်ႇဝႃႈ ဢမ်ႇငိူင်ႉလႆႈၼႆၵေႃႈ ႁဵတ်းၵႂႃႇၸွမ်းမူႇၸွမ်းၸုမ်း ၸွမ်းၵူၼ်းတင်းၼမ်ၵေႃႈ ဢမ်ႇပဵၼ်သင်ၼႆၶႃႈ။ သင်ဝႃႈမီးသဵၼ်ႈတၢင်းလိူၵ်ႈၼႆတႄႉၵေႃႈ လိူၵ်ႈသဵၼ်ႈတၢင်းဢၼ်ႁဵတ်းႁင်းၵူၺ်းၵေႃႉလဵဝ်တူဝ်ၸဝ်ႈၵဝ်ႇၼႆႉ တေတိူဝ်းလီၼႆၶႃႈဝႃႈ။ ၵမ်းၼႆႉမႃးတူၺ်းၼႂ်းတွၼ်ႈၶွင်ၵၢၼ်ငိုၼ်းၼႆၶႃႈဢေႃႈ။ ၸႂ်ႉၸၢႆႇၼႆၵေႃႈ ႁႂ်ႈလႆႈသတိဢိတ်းၼိုင်ႈၼႆဝႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ မီးတိုဝ်ႉတၢင်းၸၢင်ႈၸၢႆႇငိုၼ်းၵႂႃႇလူၺ်ႈတီႈၸဝ်ႈၵဝ်ႇဢမ်ႇႁူႉတူဝ်ၼႆၶႃႈၼေႃႈ။ ဢေႃႈ ပွင်ႇဝႃႈတႄႉၵေႃႈ ႁႂ်ႈလႆႈမီးသတိလွင်ႈၵၢၼ်ၸႂ်ႉၸၢႆႇၼႆၶႃႈ။ ၵမ်းၼႆႉမႃးတူၺ်းၼႂ်းတွၼ်ႈၶွင်တၢင်းႁၵ်ႉ ၵူၼ်းလွတ်ႈလႅဝ်းၶႃႈ။ ၼႂ်းဝူင်ႈၼႆႉၼႆႉ တေမီးၵူၼ်းၶဝ်ႈမႃးၼမ်လိူဝ်သေၼိုင်ႈၵေႃႉၼႆဝႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ယင်းၸႂ်ထိုင်ၵူၼ်းၵဝ်ႇယူႇၼႆၶႃႈဝႃႈ။ ပွင်ႇဝႃႈ ၵူၼ်းမၢင်ၵေႃႉၼႆႉ ၸင်ႇႁႃဢူၵ်းႁၵ်ႉႁဵဝ်ႇၵေႃႈ ၶဝ်ႈမႃးႁႃၵူၼ်းဝၼ်းၽတ်း ႁဵတ်းၸိူင်ႉၼႆၼႃႇ ၵေႃႈမီးၼၼ်ႉၼႃႇၼေႃႈ။ တွၼ်ႈတႃႇၵူၼ်းတီႈမီးၵေႃႉမီးၵူႈယဝ်ႉတႄႉၵေႃႈၼႆ မီးတိုဝ်ႉတၢင်း မီးၽႅၼ် လႆႈဢွၵ်ႇၶၢဝ်းတၢင်း လႆႈၵႂႃႇတႂ်ႈၵႂႃႇၼိူဝ် ၸွမ်းၵၼ်ၼႆၶႃႈ။ မိူၼ်ၸိူင်ႉဝႃႈ ၸူဝ်းၵၼ်ၵႂႃႇလႄႇတႂ်ႈဢႅဝ်ႇၼိူဝ် ႁဵတ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၼႂ်းတွၼ်ႈၶွင်ပၢႆးယူႇလီ ႁႂ်ႈလႆႈသတိ ၵဵဝ်ႇၵပ်းလူၺ်ႈလွင်ႈၽႃႉမိတ်ႈဝၢတ်ႇ ဝႃႈသင်ဝႃႈၸိူဝ်းၼႆႉၼႆၼေႃႈ။ မိူၼ်ၼင်ႇမၢင်ၵေႃႉ ႁဵတ်းၶဝ်ႈႁဵတ်းၽၵ်း ႁဵတ်းသင်သေဢမ်ႇဝႃႈ ဢဝ်မိတ်ႈဝၢတ်ႇ ၵိမ်းႁႆးမၢတ်ႇ ဝႃႈႁင်ဝႆႉၼႆ ႁႂ်ႈလႆႈသတိ လႄႈ ႁႂ်ႈလိုဝ်ႈႁိူဝ်ႉပၼ် ႁႂ်ႈပဵင်းပေႃးၼႆၶႃႈဢေႃႈ။ ဝၼ်းၽတ်းၶႃႈ ယွၼ်းသဵင်ပီႈၼွင်ႉၵူၼ်းဝၼ်းၽတ်းဢိတ်းၼိုင်ႈ။ ၵမ်းၼႆႉ ႁဝ်းမႃးတူၺ်းပီႈၼွင်ႉၵူၼ်းဝၼ်းသုၵ်းၶႃႈၼေႃႈ။ ၵူၼ်းဝၼ်းသုၵ်း ၵၢၼ်ငၢၼ်းၶႃႈ ပၼ်ႁႃတီႈဢၼ်ႁူပ်ႉထူပ်း ဢွၼ်ၼႃႈၼႆႉၼၼ်ႉၼႆၼေႃႈ ၵေႃႈတေလႆႈႁပ်ႉလွင်ႈၵႄႈလိတ်ႈၵႄႈၶႆသေၼႆ ၼႂ်းတွၼ်ႈၶွင်ၵၢၼ်ငၢၼ်းၼႆႉၵေႃႈ တေတိူဝ်းလီမႃးၼႆၶႃႈၼေႃႈ။ ႁဵတ်းၵၢၼ်ၵၢၼ် မိူဝ်ႈဢွၼ်တၢင်းၼႆႉ ၵၢၼ်ငၢၼ်းလႄႈ တေမီးလွင်ႈၶွင်ႉၶမ်ၽွင်ႈယူႇဝႃႈၼႆသေတႃႉ တႄႇဝႃႈ တႄႇဢဝ်ၼႆႉၵႂႃႇတႄႉၵေႃႈ တေတိူဝ်းလီမႃးၽွင်ႈယဝ်ႉၼႆၶႃႈ။ ၵမ်းၼႆႉမႃးတူၺ်းၼႂ်းတွၼ်ႈၶွင်ၵၢၼ်ငိုၼ်းၼႆၶႃႈဢေႃႈ။ မီးတိုဝ်ႉတၢင်း မီးၵူၼ်းၶဝ်ႈမႃးပၼ်ငိုၼ်းလႆႈၼႆၶႃႈဝႃႈ။ ဢူဝ်းႁူဝ်း မိူၼ်ၸိူင်ႉၼင်ႇဝႃႈ ပေႃႈလဵင်ႉမႄႈလဵင်ႉႁႃႉ ဢမ်ႇၼၼ်ၵေႃႈ ၽူႈလႂ်ၽႂ်သေၵေႃႉၵေႃႉၼႆၶႃႈၼေႃႈ ၵေႃႈၸၢင်ႈၶဝ်ႈမႃးပၼ်တိုဝ်ႉတၢင်းႁႃႉ ဢမ်ႇၼၼ်ၵေႃႈ မႃးလၢတ်ႈၼႄသဵၼ်ႈတၢင်း လွင်ႈၵၢၼ်ငိုၼ်း တႃႇတေလႆႈငိုၼ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ မၢင်ၵေႃႉမၢင်ၵူၼ်းၵေႃႈ ၸၢင်ႈလႆႈႁပ်ႉငိုၼ်းၵမ်ႉၸွႆႈသေ တီႈတီႈသေၵေႃႉၵေႃႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်တၢင်းႁၵ်ႉ ၵူၼ်းလွတ်ႈလႅဝ်းၶႃႈ ပဵၼ်ၶိင်ႇၶၢဝ်းတီႈ တေမီးဢူၺ်းၵေႃႉ ဢမ်ႇၼၼ်ၵေႃႈ ၵူၼ်းႁူႉၸၵ်း ၶဝ်ႈမႃးသူၼ်ၸႂ်ၼႆၶႃႈဝႃႈၼႆ။ မိူၼ်ၸိူင်ႉဝႃႈ လုၵ်ႉတီႈပဵၼ်ၵူၼ်းႁူႉၸၵ်း ပဵၼ်ဢူၺ်းၵေႃႉႁေၵေႃႈ လိုၵ်ႉလိုၵ်ႉသမ်ႉ ၸိူၵ်ႈၵႂႃႇမိူၼ်ၼင်ႇၵေႃႉႁၵ်ႉ ႁဵတ်းၼႆဝႃႈၼႃႇ။ တွၼ်ႈတႃႇၵူၼ်းမီးၵေႃႉမီးၵူႈသမ်ႉၼႆ တေလႆႈဝႃႈလီၼႃႇၼႆၶႃႈၼေႃႈ။ ၵေႃႈႁႂ်ႈပၼ်ၶၢဝ်းယၢမ်းၵၼ်ၽွင်ႈ မၼ်းၵေႃႈပဵၼ်ဝူင်ႈလိုၼ်းသုတ်းၶွင်ပီၶႃႈၼေႃႈ။ ၸူဝ်းၵၼ်ၵႂႃႇလႄႇၵႂႃႇဢႅဝ်ႇ ၵိၼ်ၵျေႃႇၸွမ်းၵၼ်ၽွင်ႈၵေႃႈလီၼႆၶႃႈဢေႃႈ။ ၼႂ်းတွၼ်ႈၶွင်ပၢႆးယူႇလီ ႁႂ်ႈလႆႈသတိလွင်ႈႁွၼ်ႉတၢင်းၼႂ်းၶႃႈ။ ပေႃးဝႃႈၵိၼ်တၢင်းၵိၼ်တၢင်းယမ်ႉၼႆၵေႃႈ ႁႂ်ႈလႆႈလိူၵ်ႈၵိၼ်ဢႃႇႁႃႇရတၢင်းၵိၼ် တီႈဢၼ်မီးၽွၼ်းလီၼႆၶႃႈဢေႃႈ။ ဝၼ်းသုၵ်းၼႆၶႃႈ ဢၼ်ၼႆႉပဵၼ်တွၼ်ႈဝၼ်းသုၵ်းၶႃႈ။ ယွၼ်းသဵင်ၵူၼ်းဝၼ်းသုၵ်းၽွင်ႈ။ ၵမ်းၼႆႉႁဝ်းၶႃႈမႃးတူၺ်းပီႈၼွင်ႉၵူၼ်းၵိူတ်ႇဝၼ်းသဝ် ၵၢၼ်ငၢၼ်းၶႃႈ။ ပေႃးမီးတိုဝ်ႉတၢင်းဢီႈသင်ၶဝ်ႈမႃးၼႆၵေႃႈ ၼႄႉၼမ်းဝႃႈ ႁႂ်ႈၶိပ်ႇၼႅတ်ႈဢဝ်ဝႆႉၵွၼ်ႇၶႃႈလႄႈၼႆၶႃႈ။ တေလႆႈဢမ်ႇလႆႈၼႅင်ႇၸႂ်ၶိုၼ်းၵမ်းလိုၼ်းၼႆၶႃႈ။ ၵွပ်ႈပိူဝ်ႈဝႃႈ တိုဝ်ႉတၢင်းလီဢၼ်ဝႃႈၼၼ်ႉ မၼ်းမီးဢမ်ႇလၢႆပွၵ်ႈၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈ ၼႂ်းတွၼ်ႈၶွင်ၵၢၼ်ငိုၼ်းၶႃႈ ပဵၼ်ဝူင်ႈတီႈဢၼ် ပေႃးဝႃႈပဵၼ်လႆႈၼႆၶႃႈၼႃႇ ပႅင်းၵိၼ်ပႅင်းၸႂ်ႉပႅင်းၸၢႆႇလႆႈၵႃႈႁိုဝ်ၵေႃႈ လီၵႃႈၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းၼႂ်းတွၼ်ႈၶွင်တၢင်းႁၵ်ႉၶႃႈ။ ၵူၼ်းလွတ်ႈလႅဝ်းၼႆႉ ၸၢင်ႈပဵၼ်ဝူင်ႈတီႈဢၼ်ယူႇၸွမ်းဢူၺ်းၵေႃႉၼမ်လိူဝ်သေပိူၼ်ႈသေၵေႃႈ ႁဵတ်းႁႂ်ႈဢမ်ႇပေႃးလႆႈသူၼ်ၸႂ်တၢင်းႁၵ်ႉၵႃႈႁိုဝ်ဝႃႈ ၸွင်ႇၸႂ်ႈႁႃႉ ပီႈၼွင်ႉၵူၼ်းဝၼ်းသဝ်။ မီးဢူၺ်းၵေႃႉၼမ် ၵျေႃႇၸွမ်းဢူၺ်းၵေႃႉၼႆၶႃႈၼေႃႈ။ တွၼ်ႈတႃႇၵူၼ်းမီးၵေႃႉမီးၵူႈၼႆၵေႃႈ ဝၢႆႇၼႃႈမႃးသူၼ်ၸႂ်ၵၼ် ၶဝ်ႈၸႂ်ၵၼ်ၽွင်ႈၶႃႈလႄႈ တေလႆႈႁူႉသိုၵ်းလီ ယဝ်ႉၵေႃႈမီးလွင်ႈဢုၼ်ႇဢူၵ်းဢုၼ်ႇၸႂ်ၼႆၶႃႈဢေႃႈ။ ပွင်ႇဝႃႈၵူၼ်းဝၼ်းသဝ်ၼႆႉ လႅပ်ႈသူၼ်ၸႂ်လႄႈ ပၼ်ၶိင်ႇၶၢဝ်းယၢမ်းဢူၺ်းၵေႃႉၼမ်ၵႂႃႇပႅတ်ႈဢိတ်းၼိုင်ႈ ႁဵတ်းၼႆၼႃႇ။ ၵမ်းၼႆႉမႃးတူၺ်းၼႂ်းတွၼ်ႈၶွင်ပၢႆးယူႇလီၶႃႈ ႁႂ်ႈလႆႈသတိလွင်ႈတၢင်းပီးၼႆၶႃႈၼေႃႈ။ ယႃႇပေပၼ်ႁႂ်ႈပီးပူၼ်ႉတီႈ ပေႃးဝႃႈပီးၼႃႇၼႆၵေႃႈ သမ်ႉတေမီးၶႆမၼ်းၼႆၶႃႈ။ ႁူမ်ႈထိုင် တၢင်းပဵၼ်ႁူဝ်လိူၼ်လႄႈ ၸိူဝ်းၼႆႉၵေႃႈ ႁႂ်ႈလႆႈသတိပႃး တွၼ်ႈတႃႇၵူၼ်းတီႈပဵၼ်ၽူႈယိင်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၵျေႃႇၸႃႇတႃႇ ပီႈၼွင်ႉႁဝ်းၶႃႈ တွၼ်ႈတႃႇဝူင်ႈၼႆႉၶႃႈ ဝၼ်းထီႉ 16 တေႃႇထိုင်ဝၼ်းထီႉ 31 လိူၼ်ထူၼ်ႈထီႉ 12 ပီ 2025 ၼႆႉၼႆၶႃႈ။ ၽူႈတၵ်းၼၢႆပဵၼ် မေႃႁဵဝ်ႈထုပ်ႉတူဝ်ႉၼႆၶႃႈ။ ၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈၽဵၵ်ႈတူင်ႇလၢႆႉၼႆႉ တၢင်ႇဝႆႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶႃႈ ႁႂ်ႈလႆႈၸၢင်ႈႁပ်ႉထွမ်ႇငိၼ်းၵႂႃႇသေၵေႃႈ ဢၼ်လႂ်တီႈလီၵေႃႈ ဢဝ်ပဵၼ်ႁႅင်းၸႂ်ၼႆၶႃႈၼေႃႈ။ ဢၼ်လႂ်တီႈပဵၼ်ၶေႃႈလီၾၢင်ႉၵေႃႈ ဢဝ်မႃးၾၢင်ႉၶႃႈၼေႃႈ။ ဢၼ်လႂ်တီႈဝႃႈမၼ်းလီ ထွမ်ႇယဝ်ႉၸႂ်ဢမ်ႇၵျေႃႇၼႆၵေႃႈ ယႃႇပေဢဝ်သႂ်ႇၸႂ်သင်ၼႆၶႃႈ။ မၼ်းပဵၼ်ပွတ်းဢွၼ်ႇတွၼ်ႈၼိုင်ႈ ပဵၼ်တွၼ်ႈတႃႇဝူင်ႈၼိုင်ႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ပၼ်တၢင်းႁၼ်ထိုင်မႃးလႆႈၶႃႈ။ သင်ႁၼ်ထိုင်ဝႃႈမီးၽွၼ်းလီ လႄႈ လီသူၼ်ၸႂ်ထွမ်ႇၼႃႇၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼႃႇ။ မီးပီႈၼွင်ႉၶႃႈ ၵေႃႉလႂ်ၽႂ်တီႈလႆႈၸႂ်ထွမ်ႇ ၵဵဝ်ႇၵပ်းလွင်ႈၵျေႃႇၸႃႇတႃႇၸိူင်ႉၼႆၽွင်ႈ ၸွႆႈပၼ်မႃးၼိုင်ႈၸွင်ႇလႆႈၶႃႈ။ သုၼ်ႇတူဝ်ၶႃႈၼႃႇ ပေႃးထၢမ်ဝႃႈ ၸွင်ႇၵျိူၵ်ႈ ယဝ်ႉၵေႃႈ ၸွင်ႇယုမ်ႇႁႃႉၼႆ ၶႃႈႁဝ်းတႄႉၵေႃႈ လၢတ်ႈသိုဝ်ႈသိုဝ်ႈၼႃႇၶႃႈ ဢမ်ႇပေႃးယုမ်ႇၵႃႈႁိုဝ်။ ယွၼ်ႉပိူဝ်ႈဢမ်ႇယုမ်ႇၵေႃႈ ဢမ်ႇလူမဝ်ၶႃႈၼေႃႈ။ ၶႃႈဝူၼ်ႉဝႃႈ ၵူႈသမ်ႇသႅၼ်းပိူင် တေပဵၼ်မႃးၸိူင်ႉႁိုဝ်ၼႆ မၼ်းယူႇတီႈလွင်ႈႁဵတ်းတၢင်းသၢင်ႈႁဝ်းႁဵတ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးထၢမ်ဝႃႈ ၸွင်ႇၶႃႈၸိူၵ်ႈထွမ်ႇ ၸွင်ႇၶႃႈၸိူၵ်ႈဢၢၼ်ႇၼႆ ၶႃႈၸိူၵ်ႈဢၢၼ်ႇၼႃႇၶႃႈၼႃႇ။ ဢၢၼ်ႇယဝ်ႉၵေႃႈ ႁူႉသိုၵ်းဝႃႈ မိူၼ်မၼ်းၵျေႃႇ ယဝ်ႉၵေႃႈ မိူၼ်ႁၢင်ႈဝႃႈ မၼ်းလႆႈလိုဝ်ႈႁိူဝ်ႉလိုဝ်ႈၸႂ်ၽွင်ႈ ပဵၼ်ဝႆႉႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ထႅင်ႈၾၢႆႇၼိုင်ႈၵေႃႈ မၼ်းၵေႃႈဢမ်ႇၸႂ်ႈလႆႈသဵင်ႈငိုၼ်းသဵင်ႈတွင်းသင်ၼၼ်ႉၶႃႈၼႃႇၼႆ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် မီးတၢင်းသိူဝ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ။